ၶႂ်ႈၵိၼ်သင်ၵေႃႈ ဢမ်ႇလႆႈၵိၼ် ႁႃၶႂ်ႈၵိၼ်လူၺ်ႈၶဝ်ႈသၢၼ်ၼႆႉလူး။ ဢေႈ ၵမ်းၼႆႉတႄႉ ဢူဝ်ႈ ဢၢႆႈၼႆႉ မႂ်းလၵ်ႉၶဝ်ႈသၢၼ်ၼႃႇ။ မႂ်းလႃႈ ၵွင်ႈႁပ်ႉမၼ်းလဵဝ်ၵူၺ်း မႂ်းလႆႈဢၢႆႈၵေႃႈ မီးၵွင်ႈပွတ်းဝႆႉၼႆ မႂ်းဢမ်ႇႁူႉႁႃႉၼႆ။ ဢမ်ႇၸႂ်ႈလၢႆးသင် ပီႈသၢင်ၼႆႉ ယိုဝ်းပိူၼ်ႈတိုဝ်ႉလူင်းၼႆ ဢလူဝ်း ပေႃးဢမ်ႇၼႅတ်ႈလၵ်ႉတႄႉ ဢမ်ႇလႆႈဢဝ်ၼႆ ဢလူဝ်း ၼႅတ်ႈၶိုင်မႂ်း ဢဝ်ၵမ်းသီႇထူင်ၼႆႉလူး။ ဢေႈ ဢလူဝ်း ဝၢႆႇၵႂႃႇ ပေႃးၼၼ် မႂ်းယႃႇၼႅတ်ႈဝၢႆႇမႃးၼႆၼႃႇ။ ဢလူဝ်း ပီႈသၢင်ၼႆႉ ယိုဝ်းပိူၼ်ႈတႄႉၼႆ ပေႃးငႅပ်ႈလႆႈ ဢဝ်တႄႉ ဢမ်ႇလႆႈဢဝ်ၼႆ ဢဝ်တၢႆၸွမ်းတႆးၵေႃႉၼႆ ဢလူဝ်း ၵျွၵ်ႉၵျွၵ်ႉမေႃႈ။ ဢလူဝ်း ယူႇမႃးလၵ်ႉၶဝ်ႈသၢၼ်ၼႆၼႃႇ။ ၵျွၵ်ႉၵျွၵ်ႉဢၢႆႈၼႆႉ ဝႃႈၼႆ မႃးထၢမ်ဝႃႈ တေလႆႈၵိၼ်ႁႃႉ ပီႈသၢင်ၼႆႉ ဢဝ်မႃးလၵ်ႉၶဝ်ႈသၢၼ်ၵႂႃႇၶိုၼ်းၼႆလႄႈ တႆးၵေႃႉ ပီႈသၢင်ၼႆႉၵေႃႈ လၵ်ႉဢဝ်မႃး ပူႇလူင်း ပူႇလူင်း ၵေႃႈလႆႈ ဢလူဝ်း ဢေႈ မၼ်းၸႂ်ႈလၢႆးယၢင်ႇ ငႅပ်ႈလႆႈ ၵွႆၽၼ်မူတ်းၼႆ ၵေႃႈၼၼ်ႉၼႃႇ ဝႃႈၼႆ ဢလူဝ်း ၵျွၵ်ႉၵျွၵ်ႉ မေႃႈ ပီႈသၢင်ၼႆႉ ယိုဝ်းတႄႉမေႃႈ ဝႃႈၼႆ လႄႈ ပီႈသၢင်ၼႆႉ ဢမ်ႇတၼ်းလၵ်ႉ ယႃႇလၵ်ႉလႄႈ ဢၢႆႈၵေႃႈ တိုၵ်ႉမႃးၵႃႉၶၢႆ 2-3 ဝၼ်းၼႆ ဢူဝ်ႈ ယၢင်ႇၼႆမႃး ၶဝ်ႈသၢၼ်ၼႃႇ ႁၢႆၵၼ်လႄႈ မူတ်းလႄႈ ဢလူဝ်း ႁၢႆမူတ်းယဝ်ႉၼႃႇၼႃႇ။ ၵဝ်ၵႄႈၼႆမႃး ဢလူဝ်း မႂ်းလႄႈ မၼ်းၸႂ်ႈၽႂ်ၼႆႉ ပႃႇလႃႇပဵၼ်ၼႆႉ ဢလူဝ်း တၢင်းၼႆႉၵေႃႈ မီးၽႂ်ၼႆႉ။ ၵဝ်ၵႄႈမႃး မၼ်းၸႂ်ႈၽႂ်ၼႆႉ ၵျွၵ်ႉၵျွၵ်ႉၼႆမႃး ဢလူဝ်း ၸႂ်ႈလၢႆးယၢင်ႇ မႂ်းႁႆႇၵွင်ႈယၢဝ်းၵႂႃႇၵေႃႈ မႃးတႄႉ ၵွင်ႈယၢဝ်း ႁႂ်ႈမၼ်းဢဝ်လူၺ်ႈ ဢလူဝ်း ပီႈသၢင်ၼႆႉ ဢမ်ႇလႆႈၼႄႇ ႁၼ်ၼႆႉ ယိုဝ်းတႄႉၼႆႉ ပီႈသၢင်ၼႆႉ ၵျွၵ်ႉၵျွၵ်ႉၼႆႉ ဢဝ်ၶၢႆလဵဝ်မႂ်း ဢဝ်ၶၢႆလႅၵ်ႈပဵၼ်ငိုၼ်းလဵဝ်ၵႂႃႇ ပဵၼ်ငိုၼ်းဢဝ်လႄႈ မၼ်းႁူႉဝႃႈ ဝႃႈၼႆလႄႈ ပီႈသၢင်ၼႆႉၵေႃႈ လမ်းၸွမ်းဢဝ်ႁေ ဢဝ်ဝႆႉ ၵျွၵ်ႉၵျွၵ်ႉမေႃႈ မႃးလၵ်ႉၶဝ်ႈသၢၼ်ၼႆႉမႃး ႁွႆးၵွင်လႄႈၼႆႉ ဝႃႈၼႆ ဢမ်ႇမီးၽႂ်မႃးသိုဝ်ႉသင်မိူဝ်ႈၼႆႉမႃး ဢလူဝ်း ၵၢင်ဝၼ်းၼႆႉ လုၵ်ႉပႅတ်ႈယဝ်ႉၼႄႇ ၵဝ်ယၢင်ႇမီးၽႂ်မႃးသိုဝ်ႉသင်ၼႆ ပီႈသၢင်ၼႆႉၵေႃႈ ဝႃႈၼႆ ပွင်ႇပွင်ႇမႃးယူႇလႄႈ ဢၢႆႈလၢႆးသႂ်ၼႆႉၵေႃႈ ဢဝ်ၶဝ်ႈသၢၼ်သေ တေမႃးထၢမ်ၶၢႆမၼ်းဝႃႈ ၶၢႆၶဝ်ႈသၢၼ် ၶၢႆၶဝ်ႈသၢၼ်ၼႆ ဢလူဝ်း ၵေႃႈလူဝ်ႇၼႅတ်ႈၵႂႃႇၼႅတ်ႈမႃးၼႆ မႂ်းဢမ်ႇႁူႉၼႆ ဝႃႈၼႆ ဢဝ်မႃးငိုၼ်း ဢဝ်မႃးငိုၼ်းၼႃႇ ၵေႃႈလူဝ်ႇလႆႈၼမ်ဢၢႆႈ ဢဝ်မႃးငိုၼ်းလႃႈ လူဝ်ႇ ဢဝ်ငိုၼ်းမႃးလႄႈ ၵေႃႈလႆႈ ၵေႃႈဢဝ်ၶဝ်ႈသၢၼ်ၼႆ ဢၢႆႈ ပေႃးမီးငိုၼ်းၼႆ သိုဝ်ႉၵိၼ်ယၢင်ႇလႆႈမႂ်း ဝႃႈၼႆ မႃး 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 ႁဵတ်းတႄႉ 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 ၵမ်းၸဝ်ႈမႃးႁႃၼႆ ဝႃႈၼႆလႄႈ ပီႈသၢင်ၼႆႉၵေႃႈ လႆႈဢဝ်ငိုၼ်းသေ ပၼ်မႃးၼႆ ဢလူဝ်း ၶဝ်ႈသၢၼ်ၸႃႉလီၸႃႉၶႅမ်ႉၼႆ ဢလူဝ်း ဢၢႆႈၼႆႉ မႃးၶၢႆပေႃႉပေႃႉမႂ်း ဝႃႈၼႆလႄႈ ဢၢႆႈလၢႆးသႂ်ၼႆႉၵေႃႈ သွင်ႇဢဝ်ႁေ မႃးၶၢႆယဝ်ႉၵေႃႈ ဢလူဝ်း ပီႈသၢင်ၼႆႉၵေႃႈ ႁႃမႃး ၵေႃႈလႆႈလႆႈၵိၼ်ဢဝ်ၵူၺ်း ၵေႃႈလႆႈ ဢလူဝ်း ဢၢႆႈၼႆႉ ငၢႆႈယိုဝ်းပႅတ်ႈ တႄႉၵေႃႉၼႆႉ တူၺ်းလူး ပဵၼ်ႁိုဝ်ၽွင်ႈၼႆမႃး မၼ်းၼႆႉမႃး ပီႈသၢင်ၼႆႉ မႃးႁႃမႃး မႃး ဢူၺ်း မႃးလႆႈၵမ်းၼႆႉ ဢူဝ်ႈ ဢလူဝ်း ဢၢႆႈၼႆႉ ယႃႇတၼ်းမႃးမိူဝ်ႈလႂ်ၼႆႉမႃး ၵဝ်ၸႂ်ၵေႃႈလီ ၶိုင်လၢႆးၼႆႉမႃး ၵမ်ႈႁူႉပဵၼ်ယူႇၼႆႉ ဝႃႈၵေႃႈပဵၼ်ၵူၼ်းလၵ်ႉၶဝ်ႈသၢၼ်ၼႆႉ ဢၢႆႈမႃးထၢမ်မႃးမႄႈလူး မႃးတွင်ႈႁႃၼႃႈၵူၼ်းလၵ်ႉၶဝ်ႈသၢၼ်ၵေႃႈ ဢလူဝ်း ပဵၼ်သီႇႁႃႈထူင်ၼႆႉ ႁၢႆၵမ်းလဵဝ်ၼႆႉ ၵႅၵ်ႉၵႅၵ်ႉ မၼ်းၸႂ်ႈၽႂ်မႃး မႃးႁႃၼႃႈဢၢႆႈ ဢူဝ်ႈ ႁၼ်ၼေႃႈ ႁၼ်ၼေႃႈ မႃး မႃး မႃးၵဝ်ႇၼႄမႂ်း မိူဝ်ႈၵႆႈၵေႃႈ ႁၼ်လႅၼ်မႃး မိူဝ်ႈၼႆႉမႂ်း။ ဢၢႆႈလၢႆးသႂ်ၼႆႉၵေႃႈ ဝႃႈၼႆ လႄႈ ၶႃၵေႃႈ လႅၼ်လူင်းၵႂႃႇၸွမ်းၵၼ်ႁေ မၼ်းမႃးၼႆၼႆႉ မိူဝ်ႈၵႆႈ ဢၢႆႈ မႃး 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 မႂ်းမႃးၸွမ်းၵၼ်ၼႆႉ မႂ်းမႃးၸွမ်းၵၼ်ၼႆႉ ၼႆႉ ပႂ်ႉၵမ်းၼၼ်ႉၼႃႇ မၼ်းမီးၼႂ်းႁိူၼ်းၼၼ်ႉၼႆႉ မႂ်းယႃႇမေႃး မႂ်းယႃႇမေႃး ၶဝ်ႈမိူဝ်း ၶဝ်ႈမိူဝ်း။ ဢေႃႈ ဢၢႆႈၼႆႉ မၼ်းလၵ်ႉၶဝ်ႈသၢၼ်ၵဝ်ႁႃႉ ဝႃႈၼႆ ၶဝ်ႈၵႂႃႇ ၶဝ်ႈၵႂႃႇ မႂ်းယႃႇလၢတ်ႈၼႃႈ မႂ်းၶဝ်ႈၵႂႃႇ။ ၶဝ်ႈၵႂႃႇၵေႃႈ ဢဝ်မၢၵ်ႇသေႃးသေ မႃးၶတ်းသေႃးပႅတ်ႈယဝ်ႉႁေ ဢလူဝ်း ၸႂ်လၢႆးယၢင်ႇဢၢႆႈၼႆႉ ၵမ်းယိုဝ်းတၢႆၼႆ ဝႃႈၼႆလႄႈ ပီႈသၢင်ၼႆႉၵေႃႈ ဢူဝ်ႈ ဢၢႆႈၵျၵ်ႉၼႆႉ မိူဝ်ႈၼႆႉ မၼ်းလၵ်ႉၶဝ်ႈသၢၼ်ၵဝ်ၼႆႉ လၵ်ႉၶဝ်ႈသၢၼ်ၵဝ်ၵႃႈ မႃးဢဝ်ၵဝ်ၶင်ဝႆႉၼႂ်းႁိူၼ်းၼႆႉထႅင်ႈ ဢၢႆႈၵျၵ်ႉ ဝႃႈၼႆ။